မႂ်ႇသုင်ၶႃႈ။ ၶႃႈဝႃႈ ပီၼႆႉတႄႉၵေႃႈ မႃးၵႆဢိတ်းၶႃႈ ပီႈၼွင်ႉၶဝ်၊ မႃးထိုင်ဝတ်ႉၽြႃးထၢတ်ႈလွႆၶမ်း တီႈၵဵင်းမႆႇၼႆႉၶႃႈၼႃႇ၊ တီႈမီးၽြႃးတၼ်းၸႂ် ဢၼ်ၼႆႉ တီႈမီးၸိုဝ်ႈသဵင်ယႂ်ႇၼႂ်းမိူင်းထႆးၶႃႈ။ တီႈၼႆႈၼႆႉၵေႃႈ မိူဝ်ႈလိူၼ် 5 မိူဝ်ႈပီၵၢႆၵေႃႈ ၶႃႈႁဝ်းလႆႈမႃးလႄႇ လႆႈမႃးတိူင်ႇၵၢဝ်ႇယွၼ်းသူး လႆႈဝႃႈဢွင်ႇမၢၼ်ၼႃႇၶႃႈၼေႃႈ။ ၶႃႈႁဝ်းလႆႈမႃးယွၼ်းသူး ႁႂ်ႈၸဵဝ်းပီႇၼီႈပီႇသိၼ် တီႈမီးဝႆႉၼီႈယူႇ 5-6 သႅၼ်ၸိူဝ်းၼၼ်ႉၼႆႉ လႆႈမႃးယွၼ်းသူးတီႈၼႆႈ။ ၵူၺ်းၵႃႈ ပွၵ်ႈၼႆႉတႄႉ ၶႃႈၶိုၼ်းမႃးယွၼ်း ယိၼ်းလီယိၼ်းၸူမ်း ၶွပ်ႈၶုၼ် တီႈမဵတ်ႉတႃႇပၼ် ႁႂ်ႈၸဵဝ်းပီႇၼီႈပီႇသိၼ်ၶႃႈၼႃႇၼေႃႈ။ ၵူၺ်းၶႃႈႁဝ်းတႄႉၵေႃႈ ဢမ်ႇလႆႈဝူၼ်ႉ ဢမ်ႇလႆႈလၢတ်ႈသင်ဝႆႉဝႃႈ တေမႃးလူႇသင်ၶိုၼ်း ၵွပ်ႈၼၼ် မႃးႁူမ်ႈလူႇႁူမ်ႈတၢၼ်းၶိုၼ်း သၢင်ႈၵၢၼ်သၢင်ႈၵျွင်းၼႆႉ မႃးယွၼ်းၶွပ်ႈၶုၼ် ၽြႃးပဵၼ်ၸဝ်ႈ သူးတွင်းပႄႉတၼ်းၸႂ် တီႈဝတ်ႉၽြႃးထၢတ်ႈလွႆၶမ်းၼႆႉၶိုၼ်းၶႃႈၼေႃႈ။ ၵေႃႈ ဢၼ်လႆႈဝႃႈ ပီတိဢိမ်ႇၵုသူဝ်ႇၶႃႈၼေႃႈ။ ယဝ်ႉၵေႃႈ မီးပီႈၼွင်ႉတႆးႁဝ်းၶႃႈ ၼႂ်းမိူင်းၵဵင်းမႆႇ ပီႈၼွင်ႉထႆးလႄႈသင် ၶိုၼ်ႈမႃးတိူင်ႇၵၢဝ်ႇယွၼ်းသူးၵၼ်ၼမ်တႄႉတႄႉၶႃႈၼေႃႈ။ တီႈၼႆႈၵေႃႈ မိူဝ်ႈႁဵတ်းထႃးဝဵတ်ႉသူဝၼ်းၼႆႉၵေႃႈ ၶႃႈႁဝ်းၵေႃႈလႆႈမႃးႁူမ်ႈလူႇၸွမ်းၶႃႈၼေႃႈ။ ၵေႃႈယိၼ်းလီယိၼ်းၸူမ်းၶႃႈ တီႈမိူဝ်ႈလဵဝ်ၵေႃႈ လႆႈပဵၼ်ၼီႈပီႇသိၼ်ၵႂႃႇ ၵမ်ႈၽွင်ႈၵေႃႈ ၶိုၼ်းဢဝ်မွၵ်ႇၸိူဝ်းၼႆႉ ၶိုၼ်းမႃးလူႇၶႃႈၼေႃႈ။ ၸိူဝ်းဢွင်ႇမၢၼ် ၼႃႈတီႈၵၢၼ်ငၢၼ်းၵႂႃႇၸိူဝ်းၼႆႉၶႃႈၼႃႇ။ ၵေႃႈပီႈၼွင်ႉၶဝ် ပေႃးၵႂႃႇၵေႃႈ ယႃႇလိုမ်းယွၼ်းသူးၶႃႈၼေႃႈ။ ပေႃးဝူၼ်ႉဝႆႉၵေႃႈ ၶိုၼ်းၵႂႃႇလူႇၵႂႃႇတၢၼ်းၶိုၼ်းၼႄႇ၊ ပေႃးဢမ်ႇလႆႈဝူၼ်ႉၼႆၵေႃႈ ဢမ်ႇပဵၼ်သင်ၶႃႈၼၼ်ႉၼေႃႈ။ ႁဝ်းဢမ်ႇလႆႈဢထိတ်ႉထၢၼ်ႇ ဝႃႈတေမႃးလူႇသင်ၶိုၼ်းၼႆၵေႃႈ လႆႈယူႇၶႃႈၼႃႇ။ တဵမ်ၸႂ်လႆႈယူႇၶႃႈ။ မႃးတူၺ်းတၢင်းႁၢင်ႈလီ ၼႂ်းမိူင်းၵဵင်းမႆႇၸွမ်းၵၼ်ၶႃႈ။ မႂ်ႇသုင်ၶႃႈ။